ပေႃးၽႂ်ဢမ်ႇႁတ်းထတ်းသၢင်ႈၼႆၵေႃႈ ဢွၵ်ႇၵႂႃႇႁႄႉလႄႈ ယႃႇပေမႃးတီႈၼႆႈ။ ၸၢႆးၵေႃႉၼႆႉတႄႉ ၵူဝ်ၼႃႇယဝ်ႉ ၸင်ႇလၢတ်ႈဝႃႈ ဢႃႈ ႁႃးတႄႉ ဢမ်ႇဢဝ်ႁႃးတႄႉၼႆႉ ဢမ်ႇဢဝ်ဝႃႈ လုၵ်ႈသၢဝ်မႄႈပႃႈႁဝ်းၼၼ်ႉ ဢၢႆႈၼၼ်ႉ ဝၢင်းတေဢဝ်ၶဝ်ဢႃႈ ၼၼ်ႉၼၼ်ႉ ဢၢႆႈၼႆႉ။ ယၢမ်းၼၼ်ႉ ဢၢႆႈလုၵ်ႈၸၢႆး ၸၢႆးၸိူဝ်းမၼ်းၵေႃႈ ႁိူဝ်ႉ ႁႃးၵေႃႈ ၵူဝ်ၵေႃႈမေႃႈ။ ယိင်းၵေႃႉၼႆႉ ၸင်ႇလၢတ်ႈတီႈၸၢႆးၸိူဝ်းမၼ်းဝႃႈ သူၵေႃႈ ၶႂ်ႈထတ်းသၢင်တူၺ်းလႄႈ ယူႇၸၢင်ႈလႆႈယူႇယဝ်ႉ။ ၵူဝ်မၼ်းၶႂ်ႈလႆႈၸၢႆးၸိူဝ်းမၼ်းၼၼ်ႉၶႃႈၼႃႇၼေႃႈ။ ၸၢႆးၸိူဝ်းမၼ်းတႄႉ ၶႂ်ႈႁႂ်ႈမၼ်းၼၢင်းမႃးပဵၼ်လုၵ်ႈပႂ်ႉၵူၺ်း။ လုၵ်ႈၸၢႆးၶိုၼ်းလဵဝ်ဢၢႆႈ ၸရၢႆးၶႃႈယဝ်ႉ ပေႃးၽိတ်းပိူင်မႃးတႄႉ ၼႅၼ်ႈၸွၼ်ႈတႄႉၶႃႈၼႆႉ။ မၼ်းတေၵႂႃႇၼႆ ဢမ်ႇၵႂႃႇ ပေႃးမၼ်းဢမ်ႇၵႂႃႇ ႁူႉလွင်ႈၵဝ်ၵႂႃႇ မၼ်းၵေႃႈၸင်ႇလႆႈဢီးလုၵ်ႈၸၢႆးမၼ်း လႅၼ်ႈၶဝ်ႈၵႂႃႇၵမ်းလဵဝ်ယူႇယဝ်ႉ။ ႁိူဝ်ႉ ၵဝ်တေႁိုဝ်ၼႆ ၵူၼ်းပႂ်ႉတူၺ်းတႃပေႃးလၢႆးသင်ႁိုဝ်ၼႆ ၶပ်ႉၶိုင်လႆႈဝႃႈ မိူဝ်ႈလဵဝ်ၼႆႉတႄႉ။ ၵေႃႈၸင်ႇလႆႈဢဝ်မၢၵ်ႇၵႅမ်ႈၶွင်ၼၼ်ႉ တၢင်ႇဝႆႉၼိူဝ်ႁူဝ်မၼ်း ႁႂ်ႈပိူၼ်ႈဢဝ်တႃမႅတ်ႉၼၼ်ႉ ဝိတ်ႉသႂ်ႇမၢၵ်ႇၵႅမ်ႈၶွင် ဢၼ်မီးၼိူဝ်ႁူဝ်မၼ်းၼၼ်ႉၼႆယူႇ။ ဢၢႆႈၽူႈၸၢႆးပႅတ်ႈလႆၼၼ်ႉ ၸင်ႇလၢတ်ႈဝႃႈ မႃးၶႃႈၵေႃႈ ၸၢမ်းမၼ်းၼၼ်ႉၵေႃႈ ႁိုဝ် ၸၢမ်းလႄႈ မႂ်းၶႂ်ႈၸၢမ်းၵႂႃႇ။ ပေႃးဝႃႈ ဢၢႆႈၽူႈၸၢႆးၵေႃႉၼႆႉ မၼ်းၶႂ်ႈႁဵတ်းႁႂ်ႈလုၵ်ႈၸၢႆးၸိူဝ်းမၼ်းၼႃႇယဝ်ႉလႄႈ မၼ်းၵေႃႈၸင်ႇလႆႈဢဝ်ၶၢဝ်းယၢမ်းလီတီႈၼႆႈသေ မႃးယွၼ်းပိုတ်ႇတႃမႅတ်ႉၼၼ်ႉယူႇယဝ်ႉ။ ၵဝ်တေပိုတ်ႇၼႄၵူၺ်းယဝ်ႉ ၶႂ်ႈၸပ်းၸပ်းၵေႃႈယဝ်ႉ မၢၵ်ႇၵႅမ်ႈၶွင်ၼႆႉ ၸပ်းမႂ်းၵေႃႈပေႃးဝႃႈ။ ၽူႈယိင်းၵေႃႉၼႆႉ ၸင်ႇလၢတ်ႈတီႈၸၢႆးၸိူဝ်းမၼ်းဝႃႈ ဢူၺ်း ၶီႈလိင်းယဝ်ႉ ၶႃႈဢမ်ႇတၼ်းလႆႈပဵၼ်လုၵ်ႈၶူၺ်ၼႅၼ်ႈၸွၼ်ႈဢွၼ်တၢင်းယဝ်ႉ ႁဝ်းဝႃႈ။ ပဵၼ်မႆႈၸႂ် ပႂ်ႉတူၺ်းလႄႈ။ မိူဝ်ႈၽူႈၸၢႆးၵေႃႉၼႆႉ တေပိုတ်ႇယူႇၼၼ်ႉၵူၺ်းၼင်ႇၵဝ်ႇ လုၵ်ႈၼွင်ႉၸၢႆးၸိူဝ်းမၼ်းၵေႃႈ ၸင်ႇလႆႈၸႂ်ႉလွင်ႈတၢင်းၵတ်ႉၶႅၼ်ႇသေ ပဝ်ႇသႂ်ႇၵႃႇထႃႇၼၼ်ႉယူႇယဝ်ႉ။ မိူဝ်ႈမၼ်းပိုတ်ႇလူင်းမႃးၵေႃႈ သမ်ႉဢမ်ႇၸပ်းသေဢိတ်း ၵႂႃႇၸပ်းတၢင်းလင်ၼၼ်ႉသေ သဵၼ်ႈလူင်းမႃးႁႃသႂ်ႇမၼ်းၶိုၼ်းၵူၺ်းၼင်ႇၵဝ်ႇ။ ၵေႃႈဢမ်ႇယုမ်ႇလူဝ်ႇဝႃႈ မၼ်းတေဢမ်ႇၸပ်းၼႆၼႃႇ။ ဢဝ်မႃးထႅင်ႈဢၼ်ၶႃႈလူး။ ၵေႃႈၸင်ႇလႆႈဢဝ်ထိုမ်ႈသႂ်ႇ ထိုမ်ႈသႂ်ႇ ထိုမ်ႈႁဵတ်းၸိူင်ႉႁိုဝ်ၵေႃႈ တိုၼ်းဢမ်ႇတိူဝ်ႉလႃးလႃး။ ထိုမ်ႈႁႅင်းၵေႃႈ ၵေႃႈၼိုင်ႈၶႅၼ်း မႃးၸူးမၼ်းႁႅင်းၶိုၼ်းၶႃႈၼၼ်ႉ။ မိူဝ်ႈယၢမ်းၼၼ်ႉ တႃမႅတ်ႉၼၼ်ႉၵေႃႈ ၸင်ႇလႆႈမႃးတူၵ်းသႂ်ႇပၼ်ၶိုၼ်း တီႈၼႂ်းဝၢင်ႇၶႃမၼ်းၼၼ်ႉယူႇယဝ်ႉ။ ၽူႈယိင်းၵေႃႉႁၢင်ႈလီသေပိူၼ်ႈ တီႈၼႂ်းႁူင်းႁဵၼ်းၼၼ်ႉ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းဢမ်ႇလႆႈတူၺ်းၽိတ်းၸွင်ႇၸႂ်ႈႁိုဝ် ႁဵတ်းသင်ဢမ်ႇတိူဝ်ႉသေၵမ်းလႃႇၼႆၼေႃ လီဢၢမ်းၵႄႈဢေႈ။ ၶူးသွၼ်ၵေႃႉၼႆႉၵေႃႈ ၸင်ႇဝူၼ်ႉယူႇဝႃႈ ဢၼ်ၵေႃႉတင်းသဵင်ႈတင်းမူတ်းၼႆႉ ၵပ်းၵၢႆႇၵၼ်တင်းၶဝ်။ ၵူၼ်းၵေႃႉမၼ်းလၢတ်ႈထိုင်ၼႆႉၵေႃႈ ၸၢႆးၸိူဝ်းမၼ်းၼၼ်ႉၵူၺ်းၼင်ႇၵဝ်ႇ ဝႃႈၵပ်းၵၢႆႇၵၼ်တင်းၸၢႆးၸိူဝ်းမၼ်းၼႆယူႇ။ ႁိုဝ်လႃႇ လုၵ်ႈၸၢႆးႁဝ်းၶႃႈ ပူၼ်ႉယဝ်ႉႁိုဝ်လႃႇ ၵမ်းၼႆႉ လႆႈပၼ်ႁႂ်ႈလုၵ်ႈၶူၺ်သူလႆႈယူႇယဝ်ႉ။ မႄႈပႃႈၼၼ်ႉၵေႃႈ ၸင်ႇလၢတ်ႈဝႃႈ ၸွင်ႇၶဝ်မီးလွင်ႈတၢင်းၵတ်ႉၶႅၼ်ႇ ႁႄႉၵင်ႈပၼ်လုၵ်ႈသၢဝ်ႁဝ်းလႆႈႁိုဝ် လႄႈ မီးၶေႃႈထတ်းသၢင်ထႅင်ႈၼႆယဝ်ႉ။ မိူဝ်ႈယၢမ်းၼၼ်ႉ ၶဝ်ၵေႃႈ ၸင်ႇလႆႈဢဝ်ၶိူင်ႈလဵၼ်ႈဢဵၼ်ႁႅင်းၼၼ်ႉမႃးသေ ဢၼ်ၼၼ်ႉတႄႉၵေႃႈ တၢင်းၼၵ်းမၼ်းတႄႉၵေႃႈ ဢမ်ႇပေႃးၵႃႈႁိုဝ်ႁဵင်ၵဝ်ႇ။ မႄႈပႃႈၼႆႉၵေႃႈ ၸင်ႇလႆႈထွတ်ႇသိူဝ်ႈမၼ်းဢွၵ်ႇမႃးသေ ပၼ်ၶႃႈယုၵ်ႉလႄႈမႄႈဢိူၺ်း။ ပဵၼ်သင်လုၵ်ႈယိင်း မႄႈသူတေၵေႃႈယုၵ်ႉၼႄၵူၺ်း။ မႂ်းတူၺ်းၵဝ်ယဝ်ႉ ၵဝ်ပဵၼ်ၽူႈယိင်းၵူၺ်း ၵဝ်ယုၵ်ႉၼႄမႂ်း။ ၸၢႆးၵေႃႉၼႆႉတႄႉ ၶႂ်ႈယွမ်းၵၢၼ်ႉယူႇယဝ်ႉ ၵူၺ်းၵႃႈဝႃႈ ပေႃႈၶဝ်ဢမ်ႇပၼ်မၼ်းယွမ်းၵၢၼ်ႉလႃးလႃး။ ယုၵ်ႉလႃႈမႄႈပႃႈ ဝႃႈၼၼ်ၵေႃႈ ပႃႈၼႆႉၵေႃႈ ၸင်ႇလႆႈယုၵ်ႉၶိုၼ်ႈမႃးယဝ်ႉ။ ဝၢႆး ၼႆႉၼႃႇ ဢႃး လုၵ်ႈႁႅင်းၵႅဝ်ႈၼေႃႈ ပဵၼ်ၽူႈယိင်းၼႆၼေႃႈ။ တီႈဢၢႆႈၵေႃႉပဵၼ်လုၵ်ႈၸၢႆးၸိူဝ်းမၼ်း သမ်ႉပေႃးၵူင်သူပ်းႁေတူၺ်းႁဵတ်းၼၼ်ၼေႃႈ။ တီႈႁၢင်ႈလီသေပိူၼ်ႈ တီႈၼႂ်းႁူင်းႁဵၼ်းၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းဝႃႈတႄႉ သူယွမ်းၵၢၼ်ႉယဝ်ႉလႃႈ။ မၼ်းၸၢႆးၵေႃႈ ၸင်ႇလႆႈသုတ်းသတ်းဢွၵ်ႇၶဝ်ႈမႃးႁႃပေႃႈၶဝ်သေဝႃႈ ၵေႃႈႁဝ်းတေယွမ်းၵၢၼ်ႉထႅင်ႈၼႆမႃး ပေႉၶဝ်ဢမ်ႇလႆႈလူဝ်ႇၼၵ်း ပေႃးပဵၼ်တၢၼ်ႇၼၼ်ႉ။ ယႃႇပေမႆႈၸႂ်လွင်ႈၼႆႉ မိူဝ်ႈၶဝ်ၵေႃႈ ၶပ်ႉၶိုင်ၵမ်းလဵဝ်လႃႈ။ မိူဝ်ႈယၢမ်းၼၼ်ႉ မၼ်းၵေႃႈ တင်းၵူဝ်တင်းႁႄသေ ၶမ်ႈၶႂ်ႈလႆႈမေးလႆႈ ၸင်ႇလႆႈမႃးယုၵ်ႉတူၺ်းဢၼ်ၼႆႉ လူၺ်ႈလူၺ်ႈယူႇယဝ်ႉ။ ၵူၺ်းၵႃႈ မၼ်းယုၵ်ႉၸိူင်ႉႁိုဝ်ၵေႃႈ ဢမ်ႇပေႉလႃးလႃး။ ယုၵ်ႉသွင်ၶွၼ်ၵေႃႈ ၵူၼ်ႈမၼ်းၶိတ်းယူႇႁိုဝ်ၼၼ်ႉၼႃႇ။ မႄႈလၢႆၼၼ်ႉၵေႃႈ ၸင်ႇလႆႈၶႂ်ႈၶူဝ်သႂ်ႇၼႃႈမၼ်းယူႇယဝ်ႉၼႃႇ။ မိူဝ်ႈၼၼ်ႉတႄႉ မီးၶႃႈၼႆႉၼိုင်ႈၵူၺ်းႁႃႉ ႁႅင်းသုတ်းၼၼ်ႉ ၶႂ်ႈမႃးပဵၼ်ၽူဝ်ႁဝ်း မေႃၶႃႈၼႆႉၼိုင်ႈ ႁဝ်းၵျွၵ်ႉၶီႇၶေႃးသူၵမ်းၵေႃႈယဝ်ႉယဝ်ႉၼၼ်ႉ။ ဢၢႆႈ မႃးတူၺ်းၵၼ်ၼႆႉၼႆႉ ၵေႃႈႁဵတ်းၼႆမႃးၼႆ။ မၼ်းၸၢႆးၵေႃႈ ၸင်ႇလႆႈၶႅၵ်ႇၶီႇႁူဢွၵ်ႇမႃးသေဝႃႈ ၵိၼ်ယႃႈယႃၼႆႉ ဢၼ်ယႃႈယႃႁႅင်းၼႆႉၼႆႉ ႁဝ်းၵိၼ်ဢဝ်ၼႆႉႁႃႉ။ မိူဝ်ႈဝေႇလႃႇၼမ် သတ်းသၢႆမႃးၵမ်းလဵဝ်လႃႈ။ ဢၼ်ၵဝ်တႄႉၵေႃႈ လီႁႅင်းၵေႃႈ ဢမ်ႇၵိၼ်ၵေႃႈတႄႉ။ မိူဝ်ႈယၢမ်းၼၼ်ႉ ၸၢႆးၸိူဝ်းမၼ်းၵေႃႈ ၸင်ႇလႆႈပူပ်းသႂ်ႇပၼ်သူပ်းလုၵ်ႈၸၢႆးမၼ်းၼၼ်ႉၵမ်းလဵဝ်ယဝ်ႉ။ မိူဝ်ႈၵိၼ်ၵေႃႈယဝ်ႉၼႆယဝ်ႉဝႃႈ။ ၶၢဝ်းယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ဢဵၼ်ႁႅင်းမၼ်းၵေႃႈ ၸင်ႇလႆႈယႂ်ႇလူင်ၶိုၼ်ႈမႃးၵမ်းလဵဝ်သေ တီႈၶဝ်ၸိူဝ်းၼႆႉ သမ်ႉပေႃးတူၵ်းၸႂ်လူင်ၵႂႃႇ။ ဢူဝ်းႁူဝ်း ႁဝ်းလႆႈယႂ်ႇၶိုၼ်ႈမႃးတႄႉတႄႉ ႁဝ်းလႆႈမႃး ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈယုၵ်ႉၶိုၼ်ႈမႃးဢၼ်လဵဝ်ၵူၺ်း။ ဢၼ်ၼၼ်ႉ ယုၵ်ႉသွင်ၶွၼ် မၼ်းၸၢႆးယုၵ်ႉၶွၼ်လဵဝ်သေ လိတ်ႉလိဝ်ႉလိတ်ႉလိဝ်ႉ ႁဵတ်းၼႆၼႃႇ။ တီႈမူႇၸုမ်းၶဝ်ၸိူဝ်းၼႆႉ သမ်ႉပေႃးတူၵ်းၸႂ်လူင်ၵႂႃႇ ႁင်းၽႂ်ႁင်းမၼ်းယူႇယဝ်ႉ။ ဢူဝ်းႁူဝ်း ဝူၼ်ႉထိုင်ဝႃႈ ၶဝ်တေႁႅင်းပေႃးပဵၼ်တႄႉၼႆလႃႇၼႆ။ ဢူဝ်းႁူဝ်း လၢၼ်ၸၢႆးၵဝ်ၼႆႉ ႁႅင်းၵႄႈလူင်။ ႁိူဝ်ႉ ဢၢႆႈၼႆႉ ယုၵ်ႉၶိုၼ်ႈမႃးလႆႈတႄႉၼႆမႃး လီဢၢမ်းၵႄႈမႂ်း။ ၼင်ႇၼၼ် မႄႈပႃႈၼႆႉၵေႃႈ ၸင်ႇလႆႈထတ်းသၢင်ၼႄထႅင်ႈ။ ၸွင်ႇမႂ်းပေႉႁိုဝ် ထူင်ၼုၼ်းၵုၺ်ၼႆႉ၊ ပေႃးဝႃႈဢမ်ႇပေႉထူင်ၼုၼ်းၵုၺ်ၼႆႉ ဝႃႈဢမ်ႇလႆႈပဵၼ်လုၵ်ႈၶူၺ်ၵေႃႈဝႃႈ။ ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်ယွင်ႈဢၢမ်းမႄႈပႃႈ ယုၵ်ႉထူင်ၼုၼ်းၵုၺ်ဝႃႈဝႃႈၼၼ်ၵူၺ်း။ ဢူဝ်း မႄႈပႃႈၼႆႉ ႁႅင်းပဵၼ်ၸႂ် ပေႉတင်းထူင်ၼုၼ်းၵုၺ်သေ ထူင်ၼုၼ်းၵုၺ်လႄႈဝႃႈ ပေႉတႄႉလူး မႄႈၵိူတ်ႇမႂ်ႇၵႄႈဝႃႈ။